မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ဝၼ်းၵမ်ႇၽႃႇသုတ်းသဵင်ႈ ဝၼ်းၼမ်ႉထူမ်ႈလူၵ်ႈလုမ်ႈၾႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သႃႇတႃႇ ဢီႇပူဝ်ႇၼူဝ်ႇဢႃႇ ဢမ်ႇၼၼ် တီႈႁူႉၸၵ်းၵၼ်ၼႂ်းၸိုဝ်ႈ ဢီႇပူဝ်ႇၸီႇသၢတ်ႇၼႆၶႃႈ ပဵၼ်ၽူႈတၵ်ႉၼၢႆ ၽူႈႁေႃးပေႇတၢင်ႇၶႃႈၼေႃႈ။ ၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၶၢႆႉလၢႆႈဝၼ်းၵမ်ႇၽႃႇသုတ်းသဵင်ႈၼႆဢေႃႈ။ မိူဝ်ႈဢွၼ်တၢင်းၼႆႉတႄႉ ၶဝ်ၵေႃႈယၢမ်ႈႁေႃးဝႆႉဝႃႈ ဝၼ်းၵမ်ႇၽႃႇသုတ်းသဵင်ႈၼႆႉ တေပဵၼ်ၼႂ်းဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ၼႆႉၼႆၶႃႈ။ ၶဝ်လၢတ်ႈဝႃႈ ၽြႃးပဵၼ်ၸဝ်ႈၼႆႉၼႆ လႆႈႁပ်ႉဢဝ်ၶေႃႈတိုင်ႇၵၢဝ်ႇယွၼ်းသူးၶဝ်သေၵေႃႈ မွပ်ႈၶိင်ႇၶၢဝ်းယၢမ်း ၽိူမ်ႉတိူမ်းပၼ်ထႅင်ႈ ပိူဝ်ႈတႃႇၸၢင်ႈၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်း လႆႈတိူဝ်းၼမ်လိူဝ်သေၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ဢွၼ်ၼႃႈၼႆႉၶႃႈၼႃႇ ၵေႃႈမီးၵူၼ်းဝၢၼ်ႈၵူၼ်းမိူင်း လၢႆလၢႆတီႈလၢႆလၢႆတၢင်း ၼႂ်းၵုၼ်ဢႅပ်ႉၾရိၵႃႉၶႃႈ ဢွၼ်ၵၼ်ဢွၵ်ႇၶၢဝ်းတၢင်းမႃးတီႈၵႃႇၼႃႇၼေႃႈ။ ဢမ်ႇဝႃႈတေပဵၼ် ပေႃႈထဝ်ႈမႄႈၵႄႇ လုၵ်ႈဢွၼ်ႇၵူၼ်းၼုမ်ႇ မႃးပဵၼ်ႁေႃပဵၼ်ႁိူၼ်းၶႃႈၼေႃႈ ဢဝ်တင်းၶူဝ်းႁိူၼ်းၽိူၼ်ဝၢၼ်ႈ ၶိူင်ႈၸႂ်ႉၶူဝ်းတိုဝ်းလႄႈ ၸိူဝ်းၼႆႉ မႃးပိူဝ်ႈတႃႇတေၶိုၼ်ႈႁိူဝ်းၼူဝ်ႇဢႃႇ ႁဵတ်းၸိူင်ႉၼႆ တႃႇဢဝ်ဢသၢၵ်ႈသၢႆၸႂ်လွတ်ႈ သင်ၸိူဝ်ႉၼင်ႇဝႃႈ ၵမ်ႇၽႃႇသုတ်းသဵင်ႈ ၼမ်ႉထူမ်ႈလူၵ်ႈ လူၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢႆးၼႆႉတႄႉၵေႃႈ လၢတ်ႈဝႃႈ ႁိူဝ်းၼူဝ်ႇဢႃႇ တီႈဢၼ်မီးဝႆႉယူႇၼႆႉၼႆ ဢမ်ႇၸၢင်ႈႁွင်းႁပ်ႉလႆႈၵူၼ်းတင်းၼမ်တင်းလၢႆ။ ၵွပ်ႈၼၼ်လႄႈ ၶဝ်ၼႆႉၵေႃႈ ၸင်ႇလႆႈယွၼ်းသူးတိုင်ႇၵၢဝ်ႇ ယွၼ်းၶိင်ႇၶၢဝ်းယၢမ်း တီႈၽြႃးပဵၼ်ၸဝ်ႈထႅင်ႈ ပိူဝ်ႈတႃႇသၢင်ႈႁိူဝ်းထႅင်ႈႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ သၢင်ႈႁိူဝ်းမႆႉၼႆႉ မွၵ်ႈ 10 လမ်း ႁဵတ်းၸိူင်ႉၼႆၶႃႈၼႃႇ။ မၼ်းၵေႃႈပႆႇယဝ်ႉၼၼ်ႉၼႃႇၼေႃႈ ဢၼ်သၢင်ႈၵေႃႈ တိုၵ်ႉၵေႃႇသၢင်ႈဝႆႉယူႇ ႁဵတ်းၸိူင်ႉၼႆၶႃႈ။ ၶဝ်လၢတ်ႈဝႃႈ ႁိူဝ်းၼိုင်ႈလမ်းၼိုင်ႈလမ်းၼႆႉ တေၸၢင်ႈတၢင်ႇၵူၼ်းလႆႈမွၵ်ႈ 5000 ၵေႃႉ ၸိူဝ်းၼႆႉၼႆဢေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ လႆႈလူင်းတိုၼ်းတီႈၼႂ်းၶူင်းၵၢၼ်ၼႆႉ ၵႂႃႇမွၵ်ႈ 250,000 ပွၼ်း ပေႃးဝႃႈတူၵ်းငိုၼ်းထႆးၵေႃႈ မွၵ်ႈ 11 လၢၼ်ႉဝၢတ်ႇ ၸိူဝ်းၼႆႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ လွင်ႈၼႆႉၵေႃႈ ၵူၼ်းပၼ်ဢဵၼ်ပၼ်ႁႅင်းၵေႃႈမီး ၵူၼ်းတီႈဢၼ်ပိူၼ်ႈထတ်းသၢင်ၸိူဝ်းၼႆႉၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ၸိူဝ်းဢၼ်ထတ်းသၢင်တႄႉၵေႃႈဝႃႈ ႁိူဝ်းမႆႉၼႆႉ မၼ်းမီးၶိူင်ႈၸၢၵ်ႈၼေႃႈ ပေႃးယဝ်ႉၵေႃႈ ဢမ်ႇမီးပိူင်ၼမ်းတၢင်း ၶူင်းသၢင်ႈမၼ်းၸိူဝ်းၼႆႉၵေႃႈ ဢမ်ႇၵႅၼ်ႇၶႅင်ႁႅင်းၵိုမ်းၶႃႈၼေႃႈ။ ႁမ်ႉႁဵတ်းႁိုဝ်ႁေလႄႈ တေတၢင်ႇၵူၼ်းပဵၼ်ႁူဝ်ႁဵင်မၼ်းလႄႈ ၸိူဝ်းၼႆႉ။ ၼွၵ်ႈလိူဝ်သေၼႆႉၶႃႈ ၵေႃႈမီးၵူၼ်းဢွၵ်ႇမႃးထတ်းသၢင်ဝႃႈ တီႈၼႂ်းပပ်ႉၶမ်းၽီးပႆႇပိူဝ်ႇ ဢၼ်ဝႃႈၼၼ်ႉၼႃႇ ၶဝ်ဢမ်ႇလႆႈတႅမ်ႈဝႆႉဝႃႈ တေမီးၼမ်ႉထူမ်ႈလူၵ်ႈလုမ်ႈၾႃႉ ပွၵ်ႈၵမ်းယႂ်ႇႁဵတ်းၼႆၼၼ်ႉၼႃႇ။ ပိူၼ်ႈၼႆႉၵေႃႈ ဢွၼ်ၵၼ်ထတ်းသၢင် ၸွမ်းၶေႃႈတၵ်ႉၼၢႆ ဢၼ်မၼ်းၸၢႆးၼႆႉ ႁေႃးဢွၵ်ႇမႃး တင်းၼမ်တင်းလၢႆယူႇ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ မၼ်းၸၢႆးတႄႉၵေႃႈ ယင်းယိုၼ်ယၼ်ဝႃႈ လႆႈႁပ်ႉ ဢတိၵ်ႈၼမိၵ်ႈ တီႈၽြႃးပဵၼ်ၸဝ်ႈၵမ်းသိုဝ်ႈၼႆၶႃႈ။ ၵွပ်ႈၼၼ်လႄႈ မၼ်းၸၢႆးၼႆႉၵေႃႈ ၶတ်းၸႂ်ၶႃႈၼေႃႈ သိုပ်ႇႁဵတ်းသၢင်ႈတၢင်းလီ ၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းလႄႈ သၢင်ႈႁိူဝ်းမႆႉလူင်သိုပ်ႇၵႂႃႇၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုၼ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇပွတ်းတွၼ်ႈတွၼ်ႈၼိုင်ႈ ဢဝ်မႃးသိုပ်ႇပိုၼ်ၽႄႈၼႄပၼ်ပီႈၼွင်ႉၶႃႈၵူၺ်းၼႆၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ တေလႆႈယုမ်ႇၶႃႈၼႃႇ။ ႁဝ်းၵေႃႈထွမ်ႇတူၺ်းလၢႆတီႈလၢႆတၢင်းလၢႆၾၢႆႇၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းတၢင်းပွတ်းတွၼ်ႈၵူၼ်းဢႅပ်ႉၾရိၵႃႉၼႆႉ ပိူၼ်ႈၵေႃႈမီးလွင်ႈတၢင်းယုမ်ႇယမ်ၸိူင်ႉၼႆယူႇၶႃႈၼေႃႈ ပီႈၼွင်ႉၶႃႈ။ သင်ဝႃႈပီႈၼွင်ႉၶႃႈ တိုၵ်ႉၶႂ်ႈႁူႉထႅင်ႈ ၵဵဝ်ႇၵပ်းလွင်ႈႁိူဝ်းၼူဝ်ႇဢႃႇၼႆႉၵေႃႈ ၶဝ်ႈႁႃၶေႃႈမုၼ်းလႆႈထႅင်ႈၼႆၶႃႈၼႃႇ။ မၼ်းမီးဢသိုၵ်းဢပိုၼ်းၸိူင်ႉႁိုဝ်ၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။